မႂ်ႇသုင်ပီႈၼွင်ႉ သူးပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈဢဝ်ၾႆးၽဝ်ဝၢၼ်ႈတေႃႇပူႇ လင်ႁိူၼ်းၵူၼ်း 50 ပၢႆ ပဵၼ်ၽဝ်ႇတဝ်ႈၵႂႃႇ။ ၸွမ်းၼင်ႇႁွင်ႈၵၢၼ်ဢုပ်ႉပိူင်ႇၽၢႆႇၵူၼ်းမိူင်း ၸႄႈဝဵင်းသလိၼ်း ဢွၵ်ႇၶၢဝ်ႇဝႆႉၼၼ်ႉ သိုၵ်းမၢၼ်ႈၶဝ်ၵႂႃႇဢဝ်ၾႆးၽဝ်ဝၢၼ်ႈၵုင်းပူဝ်ႇ ၸႄႈဝဵင်းသလိၼ်း သေတွၼ်ႈမႃးၵူၺ်း လင်ႁိူၼ်းယေး 50 လင်ပၢႆ လႆႈပဵၼ်ၽဝ်ႇတဝ်ႈၵႂႃႇၼႆယဝ်ႉ။ လႆႈဝႃႈ သိုၵ်းမၢၼ်ႈၶဝ်ၵႂႃႇဢဝ်ၾႆးၽဝ်ဝၢၼ်ႈၵုင်းပူဝ်ႇ လင်ႁိူၼ်းၵူၼ်းမီး 300 ပၢႆ မိူဝ်ႈဝၼ်းထီႉ 6 4 လိူၼ် ပီ 2025 ယၢမ်းဝၢႆးဝၼ်း 4 မူင်းၶိုင်ႈၼႆယဝ်ႉ။ ၽူႈမီးပုၼ်ႈၽွၼ်း ၽၢႆႇပွင်ငၢမ်းၵူၼ်းမိူင်း ဝၢၼ်ႈသလိၼ်း လၢတ်ႈတီႈသိုဝ်ႇၶၢဝ်ႇ ၵႄႇတိတ်ႉဝႃႈ မိူဝ်ႈၼႆႉ တီႈႁူင်းႁဵၼ်းဝၢၼ်ႈတႆးယႃႉၶဵၼ် ဢၼ်မီးၼိူဝ်သဵၼ်ႈတၢင်းသလိၼ်း သိၼ်ႇၽိဝ်ႇၵျုၼ်းၼၼ်ႉ မီးသိုၵ်းပၢၵ်ႇပၢႆ ပေႃးသမ်ႉဝႃႈ ပႆႇလႆႈၽၢႆႇၺႃးၵၼ်သေတႃႉ လႆႈငိၼ်းၶဝ်ဝႃႈ ၸုမ်းလုၵ်ႉၽိုၼ်ႉၶဝ် ၽၢႆႇၺႃးမၢၵ်ႇ။ လွင်ႈၼႆႉ ႁဝ်းၶႃႈပႆႇၸၢင်ႈ။ ဝၼ်းထီႉ 2 4 လိူၼ် ပီ 2025 သိုၵ်းမၢၼ်ႈၶိုၼ်ႈတိုၵ်း ဝၢၼ်ႈၸွမ်းသဵၼ်ႈတၢင်းသိၼ်ႇၽိဝ်ႇၵျုၼ်း ႁိမ်းဝၢၼ်ႈၵၢၼ်ႇပျႃး ၽၢႆႇတူၵ်းဝဵင်းသလိၼ်းၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ၶႃႈႁႅမ်တၢႆတႄႉ ဢမ်ႇမီး။ ၶႃႈတၢင်ႇတႄႉ လွင်ႈသိုၵ်းၶဝ်ၶဝ်ႈမႃးၼႆႉ ယွၼ်ႉသိုၵ်းလုၵ်ႉၽိုၼ်ႉၶဝ် ၶဝ်ႈမႃးၼႂ်းၼႃႈတီႈၶဝ်ၸိူဝ်းၼႆႉလႄႈ တေဢမ်ႇမီးပၢင်တိုၵ်းသေ ႁဵတ်းၶႅင်ႈပိုတ်ႇပၢင်တိုၵ်းသေ ဢဝ်ၾႆးၽဝ်ပႅတ်ႈႁိူၼ်းၵူၼ်းမိူင်းၵူၺ်းဝႃႈၼႆ။ သၢႆသိုၵ်းမၢၼ်ႈ ပဵၼ်တပ်ႉၵွင် 101 ဢမ်ႇပၵ်းသဝ်းတီႈပၵူဝ်း လႆႈဝႃႈ ၶဝ်ထူဝ်းသိုၵ်းၶိုၼ်ႈမႃး သဵၼ်ႈတၢင်း သိၵ်ႉၽိဝ်ႇ တၢင်းတၢင်ႉယွင်းၸိူဝ်းၼႆႉသေ ဢဝ်ၾႆးၽဝ်ၶိုၼ်ႈမႃးၼႆယဝ်ႉ။ ၶၢဝ်ႇၼႆႉ ပဵၼ်မႃးတီႈသိုဝ်ႇၶၢဝ်ႇ ၶႄႇတိတ်ႉ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထၢမ်ၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ် သိုၵ်းသႃႇလွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။